မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းၼုမ်ႇၼႂ်းပိုၼ်ႉတီႈထုင်ႉဢီႇၼၢႆး ၸႄႈဝဵင်းလႃႈသဵဝ်ႈ 70 ပၢႆ ဢၼ်ၺႃးၸုမ်းသိုၵ်းၵူဝ်းၵၢင်ႉ MNDAA ၵၢဝ်ႇႁႃဝႃႈ သူသမ်ႉၵိၼ်ယႃႈမဝ်းၵမ်ၼႆသေ တီႉၺွပ်းၵႂႃႇလႆႈၶၢဝ်းတၢင်း 10 ဝၼ်းပၢႆယဝ်ႉ ပႆႇပွႆႇပၼ်ၶိုၼ်းမူတ်း။ ၵူၼ်းၼုမ်ႇၸိူဝ်းဢမ်ႇမီးပီႈၼွင်ႉၵပ်းသိုပ်ႇ တႃႇထုၵ်ႇတူဝ်ဢဝ်ၶိုၼ်းၸိူဝ်းၼၼ်ႉ တေဢဝ်ၶဝ်ႈႁဵတ်းသိုၵ်းၼႆၶႃႈ။ ဢေႃႈၶႃႈ မၢင်ၸိူဝ်း ပေႃႈမႄႈပီႈၼွင်ႉ ၵႂႃႇထူပ်းႁႄ ၵႂႃႇထုၵ်ႇႁႄပၼ်ၵႃႈၶဝ်ႈၵႃႈၽၵ်း ဢၼ်လႆႈၵႂႃႇၵုမ်းၶင်ၵၼ်ဝႆႉၸိူဝ်းၼႆႉႁႄ ၶိုၼ်းႁွင်ႉမႃးၼႆၵေႃႈမီးၶႃႈဢေႃႈ။ ပေႃးဝႃႈမီးပီႈၼွင်ႉ တိုၵ်ႉၶိုၼ်းမႃးၵပ်းသိုပ်ႇဢုပ်ႇပၼ်တႄႉတႄႉၼႆၸိုင် တေဢဝ်ၵႂႃႇႁဵတ်းသိုၵ်းလွၼ်ႉၼႆၸိူဝ်းၼႆႉဢေႃႈ။ ဢေႃႈၶႃႈ ၶဝ်ၺွပ်းဢဝ်လႆႈ ဝၼ်းၼၼ်ႉ သူင်ႇဢွၵ်ႇၽႅဝ်တီႈသႅၼ်ဝီၵမ်းလဵဝ်ၼႆၶႃႈဢေႃႈ။ ဢေႃႈ မိူဝ်ႈတေတၢမ်းမၼ်းတႄႉဝႃႈ ပဝ်ႉမၢႆတႄႉ ၸႅတ်ႈယဵဝ်ႈၸႅတ်ႈယႃႈၼၼ်ႉဢေႃႈ။ ၵေႃႈဢဝ်လွင်ႈတၢင်းၼၼ်ႉႁဵတ်းသေၵေႃႈ ၺွပ်းၵႂႃႇၵူၼ်းၼုမ်ႇ 70 ပၢႆၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၸုမ်းသိုၵ်းၵူဝ်းၵၢင်ႉ တီႉၺွပ်းၵူၼ်းၼုမ်ႇၼႂ်းပိုၼ်ႉတီႈၼႆႉသေ ၵူၼ်းမိူင်းပိုၼ်ႉတီႈၶဝ် လႆႈႁၼ်ထိုင်ဝႃႈ ဢဝ်ၶေႃႈဢၢင်ႈၵၼ် သူသမ်ႉၵိၼ်ယႃႈၼႆသေ ၶႂ်ႈတီႉၺွပ်းၵူၼ်းၼုမ်ႇၸိူဝ်းၼႆႉၵႂႃႇႁဵတ်းသိုၵ်း။ ယွၼ်ႉၼၼ် ယၢမ်းလဵဝ် တႃႇၵူၼ်းၼုမ်ႇၶဝ် တေၵႂႃႇတႃႈပႆတၢင်းၼၼ်ႉ လႆႈၾၢင်ႉလွင်ႈႁူမ်ႇလူမ်ႈႁင်းၽႂ်မၼ်းဝႆႉၼႆၶႃႈ။ ယူႇတီႈတၢင်းႁၼ်ထိုင်ၶႃႈတႄႉၵေႃႈ မၼ်းမိူၼ်ၸိူင်ႉဝႃႈ ဢဝ်ငဝ်းလၢႆးဢွၼ်ႇဢွၼ်ႇသေလႄႈ ၸူႉတုမ်ၵူၼ်းသိုၵ်းဝႆႉၼႆၶႃႈ။ လႆႈႁၼ်ထိုင်ၸိူင်ႉၼႆၵေႃႈ မၼ်းႁဵတ်းႁိုဝ်ဝႃႈၼႆ ၵူၼ်းၼုမ်ႇၼႂ်းထုင်ႉၼၼ်ႉ တေဝႃႈၶဝ်ဢမ်ႇႁူႉၸၵ်းႁႃႉၼႆ ၶဝ်ဢမ်ႇႁူႉလွင်ႈမၼ်းႁႃႉၼႆ တေဢမ်ႇၸႂ်ႈၼႃႇ။ ဢၼ်ၺွပ်းသမ်ႉၵိုင်ႉၵၢင်ႉၺွပ်းၺႃးၼႆႉ ပဵၼ်ၵူၼ်းၼႂ်းထုင်ႉၼၼ်ႉၵမ်ႈၼမ်ၼမ်ၼႆ ငဝ်းလၢႆးၽႂ်ၸူႉသိုၵ်းႁႄၼႆ ဢဝ်လွင်ႈဢိင်ဢၢင်ႈႁႄႁဵတ်းၵႂႃႇဝႆႉၼႆ ၶႃႈလႆႈႁၼ်ထိုင်ၸိူင်ႉၼၼ်ၼေႃႈ။ ပဵၼ်တီႈၶဝ်ဢၼ်ၼႆႉ မၼ်းပႃးဝႃႈတီႈၶဝ် ဢၼ်ႁဝ်းပေႃးဢမ်ႇႁတ်းၵႂႃႇလႃႈသဵဝ်ႈ ဢၼ်ၼႆႉ ၵူၼ်းၼုမ်ႇၼႆႉ ဢမ်ႇပေႃးႁတ်းဢွၵ်ႇတၢင်းႁႃ လႆႈၵိုတ်းယင်ႉဝႆႉ ၵႃႈယႃႇလႅင်းၵႃးၼႆႉ ၶဝ်ၶီႇသႅင်ႇၵႄႇဝႃႈ လူတ်ႉၶိူင်ႈၼႆႉ ဢမ်ႇပေႃးႁတ်းၵႂႃႇၶႃႈ။ ၸႅင်ႈလႄႈၼႆႉ ပေႃးဝႃႈပဵၼ်ၵူၼ်းၸၢႆးၼႆႉ ပေႃးၶဝ်ၶႂ်ႈၺွပ်းၵမ်းလႂ်ၼႆႉ ၶဝ်လုၵ်ႉမႃးၸႅတ်ႈမႃးၺွပ်းၼႆႉ ၶဝ်ဢမ်ႇမီးၶိင်ႇမီးယၢမ်း ထမ်ႇမွင်းလႆႈႁဵတ်းၸိူင်ႉၼၼ်ၸႂ်ႈၶႃႈ။ လိူဝ်ၼၼ်ႉ ၵူၼ်းပိုၼ်ႉတီႈၶဝ်ႁၼ်ထိုင်ဝႃႈ သင်ယိူင်းဢၢၼ်းတႃႇႁႂ်ႈၵူၼ်းမိူင်းၵၢင်းယၢၼ်တင်းယႃႈမဝ်းၵမ်ၼႆၸိုင် ယူႇတီႈၾၢႆႇၽူႈမီးပုၼ်ႈၽွၼ်းၶဝ် ၵိုင်ႇလီမီးမူႇပိူင်လီငၢမ်းသေ ပိုၼ်ၽၢဝ်ႇပၼ်ၾၢင်ႉပဵၼ်တၢင်းၵၢၼ်။ သင်တီႉၺွပ်းလႆႈၵူၼ်းသူသမ်ႉၵိၼ်ယႃႈမဝ်းၵမ်ၵေႃႈ ၵိုင်ႇလီဢဝ်ၵႂႃႇယူတ်းယႃတူဝ်ၵူၺ်း ဢမ်ႇၵိုင်ႇလီဢဝ်ႁဵတ်းသိုၵ်းၼႆၶႃႈ။ တီႈတႄႉ သင်ၸိူဝ်ႉဝႃႈ ၶဝ်ၶႂ်ႈပၼ်တၢင်းႁၼ်ၼိုင်ႈလႄႈ ၵႄႈလိတ်ႈပၼ်ၵူၼ်းဝၢၼ်ႈတႄႉတႄႉ ယႃႇႁႂ်ႈပေႃးသူသမ်ႉၵိၼ်ယႃႈမဝ်းၵမ်ၼႆ ၶဝ်ထုၵ်ႇလီမီးၶေႃႈဢွၵ်ႇလီပၼ်ၾၢင်ႉႁႄ။ တေႃႇထိုင်ဝၼ်းၼႆႉ ဝၼ်းၼႆႉ ႁဝ်းၶႃႈတေႁဵတ်းပၼ်လွင်ႈၵႄႈလိတ်ႈၵၢင်ၽေးယႃႈမဝ်းၵမ်ၼႆႉလႄႈ ႁဵတ်းသၢင်ႈၵႂႃႇၼႆလႄႈ တေတိုၵ်ႉယမ်လႄႈ တေမီးၽွၼ်းလီတႃႇၼိူဝ်ၵူၼ်းမိူင်းတႄႉတႄႉၼႆ ၶႃႈႁၼ်ထိုင်ၸိူင်ႉၼႆၶႃႈ။ ႁဵတ်းႁႂ်ႈၽဵင်ႇမိူင်းၶႃႈၼေႃႈ တႅင်ႈၶဝ်ဢုပ်ႉပိူင်ႇထိုင်ၼၼ်ႉၼႆႉ ထုၵ်ႇလီႁဵတ်းၵႂႃႇတႄႉတႄႉၼႆႉ ၼႆႉၸိူင်ႉၼၼ်ၶႃႈဢေႃႈ။ တႄႇဝႃႈ ၶႂ်ႈႁဵတ်းတီႈထုင်ႉၼႆႉ ၵႂႃႇႁဵတ်းႁွတ်ႈၵႂႃႇၼၼ်ႉၼႆႉ မၼ်းၶဝ်ႈဝၢင်းတြႃးတႄႉတႄႉ မိူၼ်ၼင်ႇဝႃႈ သီႇၼႆႉတႄႉ တဵင်တွၼ်ႈလႂ်တွၼ်ႈၼၼ်ႉၵူၺ်းၶႃႈဢေႃႈ။ ၵူၼ်းၼုမ်ႇၸိူဝ်းၺႃးၸုမ်းသိုၵ်းၵူဝ်းၵၢင်ႉ MNDAA တီႉၺွပ်းၵႂႃႇၼႆႉ တင်ႈတႄႇမိူဝ်ႈဝၼ်းတီႈ 21 လိူၼ်ဢေႇပရႄႇ ပီ 2026။ ၵူၼ်းၼုမ်ႇၸိူဝ်းၼႆႉ ပဵၼ်ၵူၼ်းပွတ်းဝၢၼ်ႈ 12 လၵ်း 13 လၵ်း ဝၢၼ်ႈတွင်ႇတလွင်ႇ ဝၢၼ်ႈဢီႇၼၢႆး ၸိူဝ်းၼႆႉၵမ်ႈၼမ်။ ယၢမ်းလဵဝ် ၸုမ်းသိုၵ်းၵူဝ်းၵၢင်ႉၼႆႉ လုၵ်ႉတီႈၼႂ်းထုင်ႉဢီႇၼၢႆးသေ ၽိုတ်ႉၶဝ်ႈၸူးၼႂ်းလႅၼ်လိၼ် ၸႄႈဝဵင်းၼမ်ႉတူႈ ထိုင်ပွတ်းဝၢၼ်ႈၼႃးသၢႆး ဢၼ်မီးၸုမ်းသိုၵ်း TNLA လႄႈ SSPP ယူႇသဝ်းဝႆႉ။ ယွၼ်ႉၼၼ် ယၢမ်းလဵဝ် ၵူၼ်းၼုမ်ႇၶဝ်ႁၼ်ဝႃႈ လႆႈမႆႈၸႂ်ၵူဝ်ၺႃးတီႉၺွပ်းၵႂႃႇႁဵတ်းသိုၵ်းၼႆလႄႈ လႆႈငိူင်ႉဝႄႈၵၢၼ်ၶီႇလူတ်ႉၶိူင်ႈသေ ၵႂႃႇၶၢဝ်းတၢင်းၵႆ လႆႈၾၢင်ႉလွင်ႈၵႂႃႇမႃးတႄႉတႄႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။